ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈၶႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ သွၼ်ပၼ်ဝႆႉမၼ်းဢွတ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ ဢေႃႈၶႃႈ။ မိူဝ်ႈလဵဝ်ထိုင် ၵၢၼ်သွၼ်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢၢတ်ႇၼႆၶႃႈၼေႃႈ သိုပ်ႇဢဝ်တီႈမၢႆ 6 ၵႂႃႇၶႃႈ။ ၺ တၽႅတ်ႈ ၺၢတ်၊ ၺ တၽႅတ်ႈ ယၵ်း ၺၢတ်ႇ၊ ၺ တၽႅတ်ႈ ၸမ်ႈ ၺႅတ်ႈ၊ ၺ တၽႅတ်ႈ ၸမ်ႈၼႃႈ ၺႅတ်ႉ၊ ၺ တၽႅတ်ႈ ၸမ်ႈတႂ်ႈ ၺႅတ်ႉ၊ ၺ တၽႅတ်ႈ ယၵ်းၶိုၼ်ႈ ၺႅတ်ႊ။ ၺႅတ် ၺႅတ်ႇ ၺႅတ်ႈ ၺႅတ်း ၺႅတ်ႉ ၺႅတ်ႊ။ ၶေႃႈ 7 တ တၽႅတ်ႈ တတ်၊ တ တၽႅတ်ႈ ယၵ်း တတ်ႇ၊ တ တၽႅတ်ႈ ၸမ်ႈ တတ်ႈ၊ တ တၽႅတ်ႈ ၸမ်ႈၼႃႈ တတ်း၊ တ တၽႅတ်ႈ ၸမ်ႈတႂ်ႈ တတ်ႉ၊ တ တၽႅတ်ႈ ယၵ်းၶိုၼ်ႈ တတ်ႊ။ တတ် တတ်ႇ တတ်ႈ တတ်း တတ်ႉ တတ်ႊ။ ၶေႃႈ 8 ထ တၽႅတ်ႈ ထတ်၊ ထ တၽႅတ်ႈ ယၵ်း ထတ်ႇ၊ ထ တၽႅတ်ႈ ၸမ်ႈ ထတ်ႈ၊ ထ တၽႅတ်ႈ ၸမ်ႈၼႃႈ ထတ်း၊ ထ တၽႅတ်ႈ ၸမ်ႈတႂ်ႈ ထတ်ႉ၊ ထ တၽႅတ်ႈ ယၵ်းၶိုၼ်ႈ ထတ်ႊ။ ထတ် ထတ်ႇ ထတ်ႈ ထတ်း ထတ်ႉ ထတ်ႊ။ ၶေႃႈ 9 ၼ တၽႅတ်ႈ ၼတ်၊ ၼ တၽႅတ်ႈ ယၵ်း ၼတ်ႇ၊ ၼ တၽႅတ်ႈ ၸမ်ႈ ၼတ်ႈ၊ ၼ တၽႅတ်ႈ ၸမ်ႈၼႃႈ ၼတ်း၊ ၼ တၽႅတ်ႈ ၸမ်ႈတႂ်ႈ ၼတ်ႉ၊ ၼ တၽႅတ်ႈ ယၵ်းၶိုၼ်ႈ ၼတ်ႊ။ ၼတ် ၼတ်ႇ ၼတ်ႈ ၼတ်း ၼတ်ႉ ၼတ်ႊ။ ၶေႃႈ 10 ပ တၽႅတ်ႈ ပတ်၊ ပ တၽႅတ်ႈ ယၵ်း ပတ်ႇ၊ ပ တၽႅတ်ႈ ၸမ်ႈ ပတ်ႈ၊ ပ တၽႅတ်ႈ ၸမ်ႈၼႃႈ ပတ်း၊ ပ တၽႅတ်ႈ ၸမ်ႈတႂ်ႈ ပတ်ႉ၊ ပ တၽႅတ်ႈ ယၵ်းၶိုၼ်ႈ ပတ်ႊ။ ပတ် ပတ်ႇ ပတ်ႈ ပတ်း ပတ်ႉ ပတ်ႊ။ ဢေႃႈၶႃႈ လူမၢႆ 6 ထႅင်ႈၵမ်းၶႃႈၼေႃႈ။ ၺတ် ၺတ်ႇ ၺတ်ႈ ၺတ်း ၺတ်ႉ ၺတ်ႊ။ ၶေႃႈ 7 တတ် တတ်ႇ တတ်ႈ တတ်း တတ်ႉ တတ်ႊ။ ၶေႃႈ 8 ထတ် ထတ်ႇ ထတ်ႈ ထတ်း ထတ်ႉ ထတ်ႊ။ ၶေႃႈ 9 ၼတ် ၼတ်ႇ ၼတ်ႈ ၼတ်း ၼတ်ႉ ၼတ်ႊ။ ၶေႃႈ 10 ပတ် ပတ်ႇ ပတ်ႈ ပတ်း ပတ်ႉ ပတ်ႊ။ ဢေႃႈၶႃႈ မၢႆ 6 ထႅင်ႈၵမ်းၶႃႈၼေႃႈ။ ၺတ် ၺတ်ႇ ၺတ်ႈ ၺတ်း ၺတ်ႉ ၺတ်ႊ။ ၶေႃႈ 7 တတ် တတ်ႇ တတ်ႈ တတ်း တတ်ႉ တတ်ႊ။ ၶေႃႈ 8 ထတ် ထတ်ႇ ထတ်ႈ ထတ်း ထတ်ႉ ထတ်ႊ။ ၶေႃႈ 9 ၼတ် ၼတ်ႇ ၼတ်ႈ ၼတ်း ၼတ်ႉ ၼတ်ႊ။ ၶေႃႈ 10 ပတ် ပတ်ႇ ပတ်ႈ ပတ်း ပတ်ႉ ပတ်ႊ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈမီးၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၽႅၼ် ၵူတ်းၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ၵေႃႈလႆႈၵူတ်းသျႄး ၵူတ်းၽႄၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မိူၼ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။